ဢေႃႈၶႃႈ မႂ်ႇသုင်တႆးၵေႃႉတႆးသေၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းၽတ်းထီႉ 30 လိူၼ်ထီႉ 3 ၶရိတ်ႉသၵရၢတ်ႈ 2023 ၼႆၶႃႈၼႃႈ။ ထႅင်ႈမိူဝ်ႈၽုၵ်ႈၵူၺ်းၵေႃႈ တေသဵင်ႈလိူၼ်ထႅင်ႈယဝ်ႉၶႃႈၼေႃႈ။ မိူဝ်ႈၽုၵ်ႈၵေႃႈ ငိုၼ်းဢွၵ်ႇၼႆၶႃႈၼေႃႈ။ ၵေႃႈလီၸႂ်ၶႃႈၼႃႈ။ တီႈႁဝ်းႁဵတ်းၵၢၼ်လၢႆတၢင်း ႁဵတ်းၵၢၼ်လၢႆမဵဝ်းၼႆၶႃႈၼႃႈ။ ပဵၼ်ၼၢႆးၼႃႈ တိၵ်ႉတွၵ်ႉ ယဝ်ႉၵေႃႈႁဵတ်း ၶၢႆၶွင်ဢွၼ်ႊလၢႆႊ ၸိူဝ်းၼႆႉၶႃႈၼႃႈ။ လူၺ်ႈတီႈႁဝ်းဢမ်ႇတွင်ႈမီးၶွင် ဢမ်ႇတွင်ႈမီးသတွၵ်ႉၶွင် ဢမ်ႇတွင်ႈသူင်ႇၶွင်ၶႃႈၼႃႈ။ ႁဝ်းၵေႃႈသႃမၢတ်ႈပဵၼ်တူဝ်တႅၼ်း ဢမ်ႇၼၼ်ၵေႃႈပဵၼ် ၵူၼ်းၶူဝ်းသၼႃးပၼ်ပိူၼ်ႈ ယဝ်ႉၵေႃႈႁဝ်းၵေႃႈမီးလၢႆးလႆႈႁပ်ႉ ၵႃႈၶွမ်ႇမိသျၼ်ႇၼႆၶႃႈၼႃႈ။ ႁဝ်းၵေႃႈမီးလၢႆးလႆႈၶႃႈၼႃႈ။ ယူႇတီႈႁဝ်းလဵပ်ႈႁဵၼ်းၵူၺ်းၶႃႈ။ ၵၢၼ်ဢွၼ်ႊလၢႆႊ ႁဵတ်းလႆႈလၢႆမဵဝ်း မီးၸေးၼႃႇၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၼၢင်းယိင်း ဢမ်ႇဝႃႈႁဵတ်းၵၢၼ်ပေႃႈဝၢၼ်ႈမႄႈဝၢၼ်ႈ ဢမ်ႇဝႃႈလဵင်ႉလုၵ်ႈလဵင်ႉလၢင်း ဢမ်ႇဝႃႈတူၵ်းၵၢၼ်တူၵ်းငၢၼ်းၶႃႈၼႃႈ။ ႁဝ်းႁဵတ်းၵၢၼ်ပရၸမ် ႁဝ်းၵေႃႈသႃမၢတ်ႈဢဝ် ႁဵတ်းၵၢၼ်ၼႂ်းၵႄႈၼႂ်းၵၢင်မၼ်းလႆႈၼႆၶႃႈၼႃႈ။ သင်ဝႃႈႁဝ်းလဵပ်ႈႁဵၼ်းၼႆၶႃႈၼေႃႈ ၵၢၼ်ဢွၼ်ႊလၢႆႊမီးတင်းၼမ်တင်းလၢႆၶႃႈၼႃႈ။ ပေႃးဝႃႈၽႂ်ဢမ်ႇႁူႉ ဢမ်ႇၼၼ်ၵေႃႈ ၽႂ်သူၼ်ၸႂ် ၶႂ်ႈႁဵၼ်းႁူႉၼႆၶႃႈၼႃႈ ၵေႃႈတွင်ႈတၵ်ႉၶွမ်ႇမႅၼ်ႉဝႆႉလႆႈၼႆၶႃႈၼႃႈ။ ၵေႃႈတေမႃးတွပ်ႇပၼ်ၶႃႈၼေႃႈ။ ႁၼ်ၶႃႈႁဝ်းႁဵတ်းၵၢၼ်ဢွၼ်ႊလၢႆႊယူႇၵူႈဝၼ်းၵူႈဝၼ်းၼႆ ၶႃႈႁဝ်းမီးလၢႆးလႆႈ 1 ဝၼ်းၵႃႈႁိုဝ်ၼႆၶႃႈၼႃႈ။ မၢင်ၵေႃႉၵေႃႈတေၶႂ်ႈႁူႉ တေထၢမ်မႃးၼႆၶႃႈၼေႃႈ။ 1 ဝၼ်း 200 ၶႃႈၼႃႈ။ ၵၢၼ်တီႈၶႃႈႁဝ်းႁဵတ်းယူႇၵူႈဝၼ်းၼႆၶႃႈၼေႃႈ တီႈမီးလၢႆးလႆႈၵူႈဝၼ်းၼႆၶႃႈၼႃႈ။ ယဝ်ႉၵေႃႈ ၵၢၼ်ပရၸမ်ၶႃႈႁဝ်းၵေႃႈႁဵတ်းၼႆၶႃႈၼႃႈ။ ထိုင်ဢမ်ႇလႆႈၼမ်သေတႃႉၵေႃႈ ၵူၺ်းၼႃႇ မၼ်းလႆႈၵူႈဝၼ်းၶႃႈၼႃႈ ဢမ်ႇမီးဝၼ်းယုတ်းၶႃႈၼႃႈ။ တင်ႈတႄႇၶႃႈႁဵတ်းမႃး တေႃႇထိုင်မိူဝ်ႈလဵဝ်ၼႆႉ လႆႈၵူႈဝၼ်းၸိူင်ႉၼၼ်ၶႃႈၼႃႈ။ ၵေႃႈၵွပ်ႈၸိူင်ႉၼၼ်ၶႃႈ ၵေႃႈလၢႆးလႆႈလဵၵ်ႉလဵၵ်ႉၼွႆႉၼွႆႉၶႃႈၼႃႈ။ မၼ်းၵေႃႈပဵၼ် ယၢင်ႇၼွႆႉ မၼ်းၵေႃႈပဵၼ်ၵႃႈၼမ်ႉၵႃႈၾႆး ၵႃႈသူင်ႇပၼ်ပေႃႈပၼ်မႄႈႁဝ်း တၢင်းႁိူၼ်းတၢင်းယေးၼႆၶႃႈၼႃႈ။ ၵေႃႈ မၼ်းၵေႃႈမႃး ၸုၼ်ၸိူဝ်းၸွႆႈလိူဝ် ၶွင်ၸႂ်ႉတိုဝ်းႁဝ်းလႆႈၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ၵေႃႈၶႂ်ႈႁႂ်ႈၵူႈၵေႃႉလဵပ်ႈႁဵၼ်းတူၺ်းၼႆၶႃႈၼႃႈ။ လၢႆးလႆႈဢွၼ်ႊလၢႆႊ လၢႆးလႆႈၽိူမ်ႉတိူမ်း လၢႆးလႆႈၽိူမ်ႉ လၢႆးလႆႈသိူမ်ၼႆၶႃႈၼႃႈ။ ၵူႈၵေႃႉသႃမၢတ်ႈႁဵတ်းလႆႈၵူႈၵေႃႉၶႃႈၼႃႈ။ ၼၼ်ႉၶႃႈ မၢင်ၵေႃႉႁဝ်းႁဵတ်းၵၢၼ် ဢၼ်ၼႆႉၶိုၼ်းၼႃႇယဝ်ႉၼႆၶႃႈၼႃႈ။ မိူၼ်ၼင်ႇၵၢၼ်ဢွၼ်ႊလၢႆႊၶႃႈ ႁဵတ်းယူႇၼႂ်းတီႈၵိၼ်တီႈၼွၼ်းႁဝ်း ႁဵတ်းယူႇမိူဝ်ႈႁဝ်း လုၵ်ႉ တေလုၵ်ႉၵေႃႈလႆႈ ၵၢင်ၼႂ်ႁဝ်းတိုၼ်ႇမႃးၸဝ်ႉ ဢမ်ႇမီးသင်ႁဵတ်း ႁဝ်းၵေႃႈႁဵတ်းလႆႈၶႃႈၼႃႈ။ ၵၢၼ်ဢွၼ်ႊလၢႆႊ ႁဵတ်းလႆႈၵူႈတီႈ ႁဵတ်းလႆႈၵူႈဝေးလႃး ႁဵတ်းလႆႈ 24 ၸူဝ်ႈမူင်းၼႆၶႃႈၼႃႈ။ ယူႇတီႈႁဝ်းတၼ်း ယူႇတီႈႁဝ်းၵႆႉၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ မိူဝ်ႈႁဝ်းယူႇၼႂ်းၵၢပ်ႈပၢၼ်ဢွၼ်ႊလၢႆႊ မိူဝ်ႈႁဝ်းယူႇၼႂ်းၵၢပ်ႈပၢၼ်ထႅၵ်ႉၼူဝ်ႇလူဝ်ႇၸီႇယဝ်ႉၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ႁဝ်းလူဝ်ႇၵေႃႈလူဝ်ႇလႆႈမေႃဢဝ်တိုဝ်ႉတၢင်းၼႆၶႃႈၼႃႈ။ လူဝ်ႇမေႃ ဢဝ်တိုတ်ႉၸၼ်ဢဝ်ၼႆၶႃႈၼႃႈ။ ငိုၼ်းယူႇပူၼ်းဢႃႇၵၢတ်ႇၼႆၶႃႈၼေႃႈ။ ၽႂ်မီးၶႂၢမ်းသႃမၢတ်ႈၵေႃႈ မၼ်းဢဝ်လႆႈၸိူင်ႉၼၼ်ၶႃႈၼႃႈ။ ငိုၼ်းယူႇၵူႈပၢႆမႆႉၼႆၶႃႈၼေႃႈ။ ၽႂ်ၵႆႉၵေႃႈ မၼ်းမီးၸိူင်ႉၼၼ်ၶႃႈ။ ၽႂ်ၵႆႉၵေႃႈဢဝ်လႆႈ ၽႂ်မီးၶႂၢမ်းသႃမၢတ်ႈပေႃးၵေႃႈဢဝ်လႆႈၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ပေႃးၶႂ်ႈမီးလၢႆးလႆႈမိူၼ်ႁဝ်းၼႆၵေႃႈ လူဝ်ႇလႆႈၶဝ်ႈလဵပ်ႈႁဵၼ်းတူၺ်းၼႆၶႃႈၼႃႈ။ ႁဵတ်းၵႃႈလႂ်ၵေႃႈလႆႈၶႃႈ ဢမ်ႇၸမ်ပဵၼ်တွင်ႈႁဵတ်းတီႈၶႃႈၵေႃႈလႆႈၼႆၶႃႈၼႃႈ။ ၵၢၼ်ဢွၼ်ႊလၢႆႊမီးၵူႈတီႈ ႁဵတ်းလႆႈၵူႈၶၢဝ်းယၢမ်းၼႆၶႃႈၼႃႈ။ ၵေႃႈလူၺ်းၶႃႈၼႃႈ။